ၶၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တီႉၺွပ်းလႆႈ ၽူႈမီးတၢင်းၽိတ်း ၵၼ်ႉၸၼ်လူလၢႆယဝ်ႉ ၶႃႈႁႅမ်တၢႆ ဢွၼ်ႇယိင်း 14 ၶူပ်ႇ တီႈၼႂ်းၸႄႈဝဵင်းမၢႆ 19 ဝဵင်းသီႇပေႃႉ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 27 6 လိူၼ် ပီ 2026 ယူႇတီႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တီႉၺွပ်းလႆႈ ၽူႈၸၢႆး ဢၼ်ၵၼ်ႉၸၼ်လူလၢႆ ၵေႃႉပဵၼ်ၼွင်ႉယိင်း ၶႅၼ်ႇတွင်ႉမၼ်းၸၢႆးသေ ၶႃႈႁႅမ်တၢႆပႅတ်ႈ လူၺ်ႈလၢႆးႁုၵ်ႉလၢႆးႁၢႆႉ တီႈၼႂ်းၼႃႈတီႈဢုပ်ႉပိူင်ႇ ၼႂ်းၸႄႈဝဵင်းမၢႆ 19 ဝဵင်းသီႇပေႃႉၼၼ်ႉၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 25 6 လိူၼ် ပီ 2026 ၼၼ်ႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၽၢႆႇႁူမ်ႇလူမ်ႈ ၼႂ်းႁွင်ႈၵၢၼ်ဢုပ်ႉပိူင်ႇ ၸႄႈဝဵင်းမၢႆ 19 လႆႈၸတ်းသၢႆသိုၵ်း ၽၢႆႇႁူမ်ႇလူမ်ႈသေ ၶဝ်ႈမိူဝ်းၵူတ်ႇထတ်း တီႉၺွပ်းလႆႈ ၽူႈၸၢႆး ဢၼ်ၵၼ်ႉၸၼ်လူလၢႆ ဢွၼ်ႇယိင်း ဢႃႇယုဢသၢၵ်ႈ 14 ၶူပ်ႇလႄႈ ၶႃႈႁႅမ်တၢႆပႅတ်ႈ တီႈၼႂ်းသူၼ်ၵူၺ်ႈ တီႈႁိမ်းဝၢၼ်ႈၼမ်ႉႁူးၼွႆႉ ဢိူင်ႇၵၢင်ႉမေႃႇ ၸႄႈဝဵင်းမၢႆ 19 ဝဵင်းသီႇပေႃႉၼၼ်ႉၼႆယဝ်ႉ။ လွင်ႈတၢင်းပိူင်ပဵၼ်မၼ်းတႄႉ မိူဝ်ႈၼႂ်းဝၼ်းထီႉ 14 6 လိူၼ် ပီ 2026 ၶၢဝ်းယၢမ်းၵၢင်ဝၼ်း 12 မူင်းၼၼ်ႉ ၸၢႆးၸၢမ်ႇ ဢႃႇယုလႆႈ 23 ပီ ၵူၼ်းဝၢၼ်ႈလွႆၵႅင်း ဢိူင်ႇၸၢမ်ၽိူၵ်ႇ ၸႄႈဝဵင်းသီႇပေႃႉၼႆႉ မႃးႁွင်ႉၸူဝ်းဢဝ် ၼၢင်းၸၢမ်ႁွမ် ၼွင်ႉယိင်းၶႅၼ်ႇတွင်ႉမၼ်းၸၢႆး ဝႃႈတေၵႂႃႇႁႃပၼ် လၢၼ်ႉၶၢတ်ႈ တႃႇတေပိုတ်ႇလၢၼ်ႉၼႆလႄႈ ၽိူဝ်ႇဝႃႈၵႂႃႇၽႅဝ် တီႈသူၼ်ၵူၺ်ႈ ႁိမ်းဝၢၼ်ႈၼမ်ႉႁူးၼွႆႉၼၼ်ႉယဝ်ႉ ၸၢႆးၸၢမ်ႇ ၵၼ်ႉၸၼ်လူလၢႆ ၼၢင်းၸၢမ်ႁွမ်ယဝ်ႉ ၶႃႈႁႅမ်တၢႆပႅတ်ႈ။ ထိုင်တီႈၼၢင်းၸၢမ်ႁွမ် သမ်ႉပေႃးလႆႈလူႉသဵင်ႈ ဢသၢၵ်ႈသၢႆၸႂ်သေ ဢဝ်ၶၢပ်ႈတူဝ်တၢႆ ၼၢင်းၸၢမ်ႁွမ် မူၵ်းသိူင်ႇဝႆႉ တႂ်ႈတူၼ်ႈၵူၺ်ႈ ၼႂ်းပႃႇၵူၺ်ႈၼၼ်ႉၼႆယဝ်ႉ။ ဝၢႆးသေၼၼ်ႉ ၼၢင်းၸၢမ်ႁွမ် လႆႈႁၢႆတူဝ်ၵႂႃႇလႄႈ မိူဝ်ႈၼႂ်းဝၼ်းထီႉ 25 6 လိူၼ် ပီ 2026 ၼၼ်ႉ ယူႇတီႈပေႃႈမႄႈပီႈၼွင်ႉ ၽၢႆႇၼၢင်းၸၢမ်ႁွမ် လႆႈမႃးတိူင်ႇလၢတ်ႈတီႈ ႁွင်ႈၵၢၼ်ဢုပ်ႉပိူင်ႇ ၼႂ်းၸႄႈဝဵင်းမၢႆ 19 သေ ၼင်ႇႁိုဝ်တေလႆႈႁူႉ လွင်ႈပိူင်ပဵၼ် ၼၢင်းၸၢမ်ႁွမ် ဢၼ်ႁၢႆၵႂႃႇၼၼ်ႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈ ၸင်ႇလႆႈၸႅတ်ႈထတ်း ၽၢႆႇႁူမ်ႇလူမ်ႈ ၶဝ်ႈၵူတ်ႇထတ်း သွပ်ႇသွၵ်ႈ လွင်ႈပိူင်ပဵၼ်မၼ်းလႄႈ လႆႈၶဝ်ႈတီႉၺွပ်းဢဝ်တူဝ် ၸၢႆးၸၢမ်ႇ ဢၼ်လီထၢင်ႇထိူမ်ၼၼ်ႉ မႃးၵူတ်ႇထတ်းၸႅတ်ႈထၢမ်ၵႂႃႇၼႆယဝ်ႉ။ ယူႇတီႈၸၢႆးၸၢမ်ႇ လႆႈယိုၼ်ယၼ်ဝႃႈ မၼ်းၸၢႆးလႆႈၵၼ်ႉၸၼ်လူလၢႆ ၼၢင်းၸၢမ်ႁွမ်ယဝ်ႉ ယွၼ်ႉၵူဝ်ၼၢင်းၸၢမ်ႁွမ် မိူဝ်းတိူင်ႇလၢတ်ႈတီႈ ဢူႈမႄႈပီႈၼွင်ႉမၼ်းၼၢင်းလႄႈ မၼ်းၸၢႆးၺၢၼ်းၶေႃးၼၢင်းၸၢမ်ႁွမ်သေ ဢဝ်တပ်ႉလႅင်းဢၼ်လႅဝ်ၼၼ်ႉ တႅင်းၶေႃးတႅင်းပုမ် ၼၢင်းၸၢမ်ႁွမ် ထိုင်တီႈပေႃးလႆႈလူႉသဵင်ႈ ဢသၢၵ်ႈသၢႆၸႂ်ၵႂႃႇၼႆယဝ်ႉ။ ဝၢႆးသေၼၼ်ႉ ၸၢႆးၸၢမ်ႇၵေႃႈၵႂႃႇၼႄ ဢွင်ႈတီႈဢၼ်မၼ်းၸၢႆး သိူင်ႇတူဝ်တၢႆ ၼၢင်းၸၢမ်ႁွမ်ဝႆႉၼၼ်ႉသေ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈၵႂႃႇၵူတ်ႇထတ်းတူၺ်း ႁိမ်းၶၢပ်ႈတူဝ်တၢႆ ၼၢင်းၸၢမ်ႁွမ်ၼၼ်ႉ လႆႈႁၼ်ပႃးၶေႃးတပ်ႉလႅင်း ဢၼ်မၼ်းၸၢႆးၸႂ်ႉပဵၼ်ၶိူင်ႈမိုဝ်း ၶႃႈႁႅမ်တၢႆ ၼၢင်းၸၢမ်ႁွမ်ၼၼ်ႉယူႇၼႆယဝ်ႉ။ ၼၢင်းၸၢမ်ႁွမ်ၼႆႉ ပဵၼ်ၵူၼ်းဝၢၼ်ႈလဵဝ်ၵၼ်တင်း ၸၢႆးၸၢမ်ႇသေဢမ်ႇၵႃး လႆႈႁူႉဝႃႈ ပဵၼ်လုၵ်ႈပီႈလုၵ်ႈၼွင်ႉၵၼ်တင်း ၸၢႆးၸၢမ်ႇၼႆယဝ်ႉ။ ယၢမ်းလဵဝ် တူဝ်ၽူႈမီးတၢင်းၽိတ်း ၸၢႆးၸၢမ်ႇၼႆႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႆႈၵုမ်းၶင်တူဝ်ဝႆႉသေ တေသိုပ်ႇတၢင်ႇၶိုၼ်ႈလုမ်းတြႃးသေ ၵူတ်ႇထတ်းယဝ်ႉလီငၢမ်းသေယဝ်ႉလႄႈ ၸွမ်းၼင်ႇတၢမ်ႇတၢင်းၽိတ်း ၼၵ်းမဝ်မီးၼၼ်ႉ တေမၵ်းမၼ်ႈပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး မီးဝႆႉၼၼ်ႉ ၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇ SSPP Info ၶဝ် ႁၢႆးငၢၼ်းၼႄဝႆႉ ၼင်ႇၼႆၶႃႈ။ ဢၼ်ၼႆႉၵေႃႈ လီၵူဝ်တႄႉတႄႉဝႃႈဝႃႈၶႃႈၼေႃႈ ၸႂ်ၵူၼ်းႁဝ်းတေႃႈလဵဝ်ၼႆႉၶႃႈၼႃႇ။ ယွၼ်ႉၼၼ် ၵႃႈပၢၼ်ယၢမ်းလဵဝ်ၼႆႉ ယႃႇပေယုမ်ႇၸႂ်ၽႂ်လႃးလႃးၶႃႈၼေႃႈ။ ၽႂ်လႆႈမေႃၽၢင်ႉယူႇၽၢင်ႉၵိၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ႁႂ်ႈဝိၺိၺ်ႇၶွၼ်ငဝ်း ၼွင်ႉၸၢမ်ႁွမ် ႁႂ်ႈသူႇႁွတ်ႈထိုင် သုၵတိ တီႈၵတ်းယဵၼ်သေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။